မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းသဵင်ၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ဝၼ်းမိူဝ်ႈၼႆႉ တူၵ်းမႅၼ်ႈယူႇၼႂ်းဝၼ်းထီႉ 10 လိူၼ်ထူၼ်ႈ 5 ပီ 2026 ၼႆလႄႈ ၶၢဝ်ႇလႆႈယိပ်းဢဝ်တင်းႁူဝ်ၶေႃႈၶၢဝ်ႇ ဢၼ်လီသူၼ်ၸႂ် တႅမ်ႈတၢင်ႇဝႆႉဝႃႈ ၶုတ်းႁၼ်သႅင်လႅင် လုၵ်ႈယႂ်ႇလူင် ၵႃႈၶၼ်သုင် တီႈမေႃႇသႅင်မိူင်းၵုတ်ႈ ၼႆၼၼ်ႉသေ တေမႃးတၢင်ႇထိုင်ၼႄ ပီႈၼွင်ႉၽူႈပၼ်ႁႅင်းႁဝ်းၶဝ်ၵႂႃႇယူႇၶႃႈဢေႃႈ။ ႁွင်ႈၵၢၼ်ၽၢႆႇပွင်ၶၢဝ်ႇ လူင်ပွင်ၸိုင်ႈမိူင်းႁူမ်ႈတုမ် ပိုၼ်ၽၢဝ်ႇ မိူဝ်ႈၼႂ်းဝၼ်းထီႉ 7 5 လိူၼ် 2026 ၼၼ်ႉဝႃႈ ဝၢႆးလင်ပီမႂ်ႇသွၼ်းၼမ်ႉ ပီၵေႃးၸႃႇ 1388 ၼႆႉ လႆႈၶုတ်းႁၼ်မႅၼ်ႈသႅင်လႅင် သႅင်ဢေႇပရမ်ႇယႃႇလူင် လုၵ်ႈၼိုင်ႈ ဢၼ်မီးၼမ်ႉၼၵ်းသႅင် ၶိုၵ်ႉၶႅမ်ႉႁၢင်ႈလီ မီးၵႃႈၶၼ်ယႂ်ႇၼႆယဝ်ႉ။ ၽွင်းလူင်ၽၢႆႇၶူဝ်းႁႄႉၶူဝ်းတိုၼ်း သၽႃႇဝသိင်ႇဝႅတ်ႉလွမ်ႉ လႄႈ ၽွင်းလူင်လုမ်းလူင်ပွင်ၸိုင်ႈ မွၵ်ႇလၢတ်ႈၶေႃႈၵႂၢမ်းသပ်းလႅင်းၼႄ ၸွမ်ၸိုင်ႈမိၼ်းဢွင်ႇလၢႆႇ လႄႈ ၽူႈမီးပုၼ်ႈၽွၼ်းၶဝ် မိူဝ်ႈၼႂ်းဝၼ်းထီႉ 7 5 လိူၼ် 2026 ၼၼ်ႉဝႃႈ သႅင်လႅင်လူင် ဢၼ်ၶုတ်းႁၼ်လႆႈပွၵ်ႈၵမ်းၼႆႉ ၼမ်ႉၼၵ်းမီး 2,200 ၵရမ်ႇ 11,000 ၵရဵတ်ႈလႄႈ ပဵၼ်ဢၼ်လုၵ်ႈယႂ်ႇသေ တႃႇတေလႆႈထူပ်းႁၼ်ၼႆႉ ဢမ်ႇၸႂ်ႈငၢႆႈငၢႆႈ။ ၼမ်ႉသႅင်မီးသီလႅင်ၵမ်ႇ ငဝ်းသီလိူင် မၢၵ်ႈႁိူဝ်ႈဝႆႉလႄႈ မီးၸၼ်ႉထၢၼ်ႈသုင် ပဵၼ်သႅင်လူင် ႁၢင်ႈလီၸွမ်းသၽႃႇဝတိုၼ်းပဵၼ်ၼႆၶႃႈဢေႃႈ။ တီႈမိူင်းၵုတ်ႈၼႆႉ မိူဝ်ႈပီ 1990 ၶုတ်းလႆႈႁၼ်သႅင်လႅင်လုၵ်ႈယႂ်ႇ မီးၼမ်ႉၼၵ်း 99.25 ၵရမ်ႇ။ မိူဝ်ႈပီ 1996 ၶုတ်းလႆႈႁၼ်သႅင်လႅင် ၼမ်ႉၼၵ်းမီး 4,290 ၵရမ်ႇ။ ပီ 2022 ၼႆႉသမ်ႉ ၶုတ်းႁၼ်လႆႈသႅင်လႅင် ၼမ်ႉၼၵ်းမီး 557.85 ၵရမ်ႇလႄႈ ပီ 2026 ၼႆႉသမ်ႉ ၶုတ်းႁၼ်လႆႈသႅင်လႅင် ၼမ်ႉၼၵ်းမီး 2,200 ၵရမ်ႇ။ သႅင်လႅင်လူင် တင်းသီႇလုၵ်ႈသီႇလူင်ၼႆႉ ၼမ်ႉငဝ်းသႅင်ၶိုၵ်ႉတွၼ်းလႄႈ မီးၵႃႈၶၼ်ယႂ်ႇသုင်တႄႉတႄႉ။ ဢၼ်ၶုတ်းႁၼ်လႆႈပွၵ်ႈလိုၼ်းသုတ်းၼႆႉ ႁူမ်ႈဝႃႈၼမ်ႉၼၵ်းဢေႇလိူဝ်ပီ 1996 သေတႃႉ ငဝ်းသီငဝ်းသႅင် ႁိူဝ်ႈလိူဝ်ပိူၼ်ႈသုတ်းလႄႈ ၵႃႈၶၼ်ၵေႃႈသုင်လိူဝ်ပိူၼ်ႈသုတ်းၼႆယဝ်ႉ။ ထုင်ႉလိၼ်မေႃႇသႅင်မိူင်းၵုတ်ႈၼႆႉ တႄႇထူပ်းႁၼ်မႃး ၸဵမ်ပၢၼ်ၸဝ်ႈၽႃႉတႆးၽွင်းငမ်း ၼႂ်းပိုၼ်ႉတီႈမိူင်းၵုတ်ႈ တႅမ်ႈမွၵ်ႇဝႆႉဝႃႈ မိူဝ်ႈပီၶရိတ်ႉ 1414 ၼီႈ ၸဝ်ႈသိူဝ်ငမ်းၾႃႉ ၽွင်းငမ်းမိူင်းၼၼ်ႉ မီးၵူၼ်းဝၢၼ်ႈသွင်ၵေႃႉ ၽူဝ်မေး ၵႂႃႇႁဵတ်းႁႆႈႁဵတ်းသူၼ် တီႈၵပၢင် ဢၼ်မၢၼ်ႈႁွင်ႉ ၸပ်ႉပိၼ်ႇၼၼ်ႉသေ ၶုတ်းႁၼ်လႆႈသႅင်လႅင်လူင်သွင်လုၵ်ႈ မီးတၢၼ်ႇၶႆႇၵႆႇလႄႈ တၢၼ်ႇမၢၵ်ႇၼႃႉ။ သွင်ပူႇယႃႈၵေႃႈ ဢဝ်ၵႂႃႇမွပ်ႈပၼ်ၸဝ်ႈၽႃႉလူင်။ ၸဝ်ႈၽႃႉလူင်ႁူႉဝႃႈ ပဵၼ်သႅင်ဢေႇ မီးၵႃႈၶၼ်လႄႈ ႁူမ်ၸူမ်းသေ တွၼ်ႈသူးပၼ်သွင်ၶႃၼႆယဝ်ႉ။ ဝၢႆးၼၼ်ႉၵေႃႈ မၼ်းၸဝ်ႈၵေႃႈ ႁၢင်ႈႁႅၼ်းတၢင်းၸၢင်ႉမႃႉ ၶႃႈၸႂ်ႉၵူၼ်းသွႆသေ ၶိုၼ်းမိူဝ်းၽုၺ်ႇမေႃႇသႅင် လိူဝ်သေတီႈဝၢၼ်ႈၵပၢင်ပၢႆဢမ်ႇၵႃး ႁိမ်းႁွမ်းယွမ်ၼၼ်ႉ ထုင်ႉလိၼ်ၼၼ်ႉၵေႃႈ ၶုတ်းႁၼ်လႆႈထႅင်ႈ သႅင်လႅင်သႅင်သွမ်ႇတင်းၼမ်လႄႈ ၶၢင်ႈဝၢၼ်ႈၵူၼ်းမိူင်း ဢွၼ်ၵၼ်ႁွင်ႉမၼ်းၸဝ်ႈဝႃႈ ၸဝ်ႈၽႃႉမေႃႇသႅင်ၼႆယဝ်ႉ။ ဝၢၼ်ႈၵပၢင်ၼၼ်ႉ ၵူၼ်းယူႇသဝ်းၼမ်မႃး ပဵၼ်ဝၢၼ်ႈယႂ်ႇဝဵင်းလူင်မႃး ၸင်ႇႁွင်ႉႁိၵ်ႈဝႃႈ ဝဵင်းမိူင်းၵုတ်ႈ ယွၼ်ႉဝႃႈသဵၼ်ႈတၢင်းၵုတ်ႈ။ ထႅင်ႈၸိုဝ်ႈၼိုင်ႈၵေႃႈဝႃႈ ဢွင်ႈတီႈၼၼ်ႈ မီးတီႈလွႆလွမ်ႉႁွပ်ႈမိူၼ်ၵုပ်းလႄႈ ၸင်ႇႁွင်ႉဝႃႈ မိူင်းၵုပ်း။ ယွၼ်ႉပိူဝ်ႈၾိင်ႈၾႃႉၵတ်းငႅၼ်းၼႃႇလႄႈ ႁွင်ႉဝႃႈ မိူင်းၵတ်း။ ၶၢဝ်းယၢမ်းႁိုင်မႃးယဝ်ႉၵေႃႈ မီးၶုၼ်မၢၼ်ႈ ၶုၼ်ဢင်းၵိတ်ႉၶဝ် ၶဝ်ႈမႃးတိုၵ်းသိမ်းၽွင်းငမ်းဢဝ်ဝႆႉ။ ၸိုဝ်ႈဝဵင်းၵေႃႈ ႁွင်ႉၸွမ်းသဵင်ၶဝ်လႄႈ ၸင်ႇႁွင်ႉဝႃႈ မူဝ်းၵူၵ်ႉ မိူင်းၵုတ်ႈ ၼႆမႃးၼႆၶႃႈဢေႃႈ။ ဢေႃႈၶႃႈ တွၼ်ႈတႃႇၶၢဝ်ႇငၢဝ်းႁူဝ်ၼႆႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈ တႆးထီႇဝီႇ ဢွၼ်ႇလၢႆး ငဝ်းႁၢင်ႈသဵင်တႆးၶဝ် တႅမ်ႈတၢင်ႇဝႆႉ မီးၼင်ႇၼႆၶႃႈဢေႃႈ။ သင်ၸိူဝ်ႉဝႃႈ ပီႈၼွင်ႉတႆးႁဝ်းၶႃႈ ဢမ်ႇၵုမ်ႇၽိတ်းၵၼ် ဢမ်ႇၵုမ်ႇၶတ်းၶႃၵၼ် ဢမ်ႇၵုမ်ႇမီးလွင်ႈသီႈၵႄႉႁႄတႃၵၼ်ၵူၺ်းၸိုင် ၶူဝ်းၶွင်ၸိူဝ်းၼႆႉၵေႃႈ မၼ်းၵေႃႈတေဢမ်ႇတူၵ်းၵႂႃႇပဵၼ်ၶွင်ပိူၼ်ႈၶႃႈၼေႃႈ။ ၵွပ်ႈပိူဝ်ႈဝႃႈ တႆးႁဝ်းၼႆႉ ၵုမ်ႇဢဝ်ၼႃႈတီႈၼႃႈလိၼ်သေ ပဵၼ်ၶၵ်ႉတွၼ်ႈဢၼ်ႁဵတ်းၶေႃႈဢၢင်ႈသေ ပိုတ်ႇပၢင်တိုၵ်းတေႃႇၵၼ်မႃး ပၢၼ်သိုပ်ႇပၢၼ်လႄႈ ၵုမ်ႇႁိမ်ၵၼ် ၼႃႈတီႈၵဝ် ၼႃႈတီႈမႂ်းၸိူဝ်းၼႆႉလႄႈ ၶူဝ်းၶွင်ဢၼ်မီးၵႃႈၶၼ်ၸိူဝ်းၼႆႉၵေႃႈ ၵူၼ်းမိူင်းႁဝ်း ဢမ်ႇလႆႈၸၢမ်ႇၸႃးသင်ၶႃႈၼေႃႈ။ ၵုမ်ႇၵႂႃႇတူၵ်းပဵၼ်ၶွင်ပိူၼ်ႈယူႇတိၵ်းတိၵ်းၵူၺ်းၶႃႈ။ လိုၼ်းသုတ်းမႃး ၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၶဝ် ၸိူဝ်းဢၼ်ပဵၼ်ၽူႈတႅမ်ႈၶၢဝ်ႇလႄႈ ၽူႈထွမ်ႇၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။